ဢေႃႈၶႃႈ ၶႃႈယိင်းတေဢဝ်ၽဵင်းၵႂၢမ်း ဢၼ်ၸိုဝ်ႈဝႃႈ ၸႂ်ထိုင်မိူဝ်ႈႁၵ်ႉၵၼ် ထႅင်ႈၽဵင်းၼိုင်ႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉမႃးပွႆးၼႆၶႃႈ။ ဢေႃႈၶႃႈ သိုပ်ႇမူၼ်ႈပၼ် ၵမ်းၼႆႉ ၽိတ်ႈမွၵ်ႇဢဝ် ၸၢႆးႁၢၼ်လႅင်းၼႆၶႃႈၼေႃႈ၊ ၸၢႆးလႅင်း ၸၢႆးႁၢၼ်လႅင်းသွင် တေမႃးၽဵဝ်ႈမူၼ်ႈၸႂ်ပၼ် ၽဵင်းၵႂၢမ်းမွၼ်ႈဝၢၼ်ထုၵ်ႇၸႂ်ၼႆၶႃႈၼေႃႈ။ ၽိတ်ႈမွၵ်ႇဢဝ် ၶႃႈ ၶႃသွင်ၵေႃႉပီႈၼွင်ႉၼႆႉ ၼွင်ႉမီးတီႈလႂ်ၼႆႉ။ ႁႂ်ႈႁဝ်းၶႃႈဝႃႈ ၸၢႆးႁၢၼ်လႅင်းမႃးတႄႉလူး။ သေ ဢဝ်ၸႂ်သၢႆဝူၼ်ႉယွင်ႈ ႁွမ်ၸွမ်း ၵေႃႈယင်းတိုၵ်ႉမီးဝႆႉ သၢႆဢွင်ႇငိုၼ်းယင်းတိုၵ်ႉၵွင်ႈပႂ်ႉ ပၼ်သူႁဝ်းလႆႈၸွမ်းမူၼ်ႈၸွမ်းၵၼ် သေလၢႆဝၼ်းပူၼ်ႉယဝ်ႉ ဢမ်ႇၶိုၼ်းပွၵ်ႈ။ ယွၼ်းသေဢိတ်းၶႃႈလူး။ သဵင်မဝ်း သၢဝ်။ သဵင်ၶူဝ်းလမ်မေႃဝၼ်းသိုၼ်း မၼ်းႁၢင်ႈလႆႈယိၼ်းမႃးၶိုၼ်း တင်ႈယွၼ်းၵိုၵ်းဝႆႉယူႇတီႈၸႂ်ၸႂ်။ တင်ႈသုမ်းတွၼ်းၸႂ်ပီႈမႃး မိူဝ်ႈဝႃးမိူဝ်ႈသိုၼ်း တိုၼ်းတိုၼ်းယၢပ်ႇ ၵေႃႈၵိုၵ်းဝႆႉယူႇ ၵေႃႈမွင်းပႂ်ႉသူ ယႃႇဝႆႉ။ ၶိုၼ်းသၢင်ႈတဝ်ႇၶၢဝ်းယၢမ်းၶိုၼ်း ၶႂ်ႈႁိုဝ်ၵေႃႈၶိုၼ်း တူၵ်းလိူၼ် တီႈပဵၼ်မႃးႁူႉၼမ်မီး ၵူၺ်းၼႂ်းဢူၵ်းၸႂ် ၵိုတ်းဝႆႉ လွင်ႈပဵၼ်သူႁဝ်းသဝ်းဝႆႉယမ်ယၢၼ် တိုၵ်ႉမေႃဝႆႉယူႇ တိုၵ်ႉမေႃႁၵ်ႉသူ ဢဝ် မိုဝ်းၶႃႈမိုဝ်း ဝၼ်းယူႇၸွမ်းလူမ်းတွင်းပတ်ႉမႃး ၸႂ်ၵေႃႈသူႁၢင်ႈမၼ်းငၢႆႈမႃး ဢဝ်ၸႂ်ၸၢႆးဝူၼ်ႉ ၵွပ်ႈတွင်းသူ ၸၼ်ႉလႆႈသူၵေႃႈယင်းတိုၵ်ႉမီးဝႆႉ သၢႆႁွင်ႇငိုၼ်းယင်းတိုၵ်ႉႁွင်ႈပႂ်ႉ ပၼ်သူႁဝ်းလႆႈၸွမ်းမူၼ်ႈၸွမ်းၵၼ် သေလၢႆဝၼ်းပူၼ်ႉယဝ်ႉ ၶိုၼ်းပွၵ်ႈ သဵင် ဢဝ်ထွမ်ႇတႄႉထႅင်ႈ မွၵ်ႇဢၼ်ၼင်ႈတွၼ်းၼႆႉၶႃႈၼေႃႈ။ တေဢဝ်ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ၶျွၼ်းၵူဝ်ပဵၼ်ၽႆး။ ယွၼ်းသဵင်ဢိတ်းၼိုင်ႈၶႃႈ လူးသဵင်။ ဢဝ်မိုဝ်း။ ขอนอกเวทีหน่อย วัยรุ่นเอ้ย သွၼ်ၵူဝ်ပဵၼ်ၼွင်ႉၽိတ်းမိူဝ်ႈ ၽိတ်းမိူဝ်ႈၶဝ်တၢင်းႁၵ်ႉၵၼ်မႃး တေႃႇမိူဝ်ႈလဵဝ်။ ร้องตามได้ ช่วยร้องหน่อยแล้ว ပိူၼ်ႈမၼ်းမီးလွင်ႈတၢင်း ၵႄႈႁဝ်းသွင်ၼႆႉၵေႃႈႁူႉယူႇ တေၵႄႈလိတ်ႈႁႂ်ႈလႆႈဝူၼ်ႉသေယူႇမႃးႁင်းၵဝ်ႇ။ တေႃႇလုၵ်ႈဝၼ်း ၵူၼ်းၵႂႃႇတီႈႁၼ်သၢႆဢဝ်လိူဝ် ၵွပ်ႈသင်ႁႃၼႆ သမ်ႉဢမ်ႇမႃး တၢင်းၼၼ်ႉ ႁႂ်ႈမီးတၢင်းၵမ်ႉႁဵတ်းၸႂ် ၶႂ်ႈ ဝၼ်းၼိုင်ႈ ၽၢႆႇမိူဝ်းၶိုၼ်း တေႁူႉထိုင် ၵႂၢမ်းမၼ်းပီႈလၢတ်ႈမႃးၼႆႉ ႁၵ်ႉၼႃႇၼႄလၢတ်ႈဝႆႉ ယွၼ်ႉၵူဝ်ပဵၼ်ၾႆး ၵိူတ်ႇမႂ်ႇ မိုဝ်းၶႃႈ မိုဝ်း သဵင်လင်လင်ၶႃႈ သဵင်။ ပေႃးလုမ်းဝၼ်း တူၵ်းၵႂႃႇတီႈႁၼ်သၢႆမဝ်လိူတ်ႈ ၵွပ်ႈသင်ႁႃၼႆ သင်ဢမ်ႇမႃး မိူၼ်ၼၼ်။ မီးတၢင်းၵတ်းယဵၼ်ၸႂ် ၶႂ်ႈပူၼ်ႉလွတ်ႈလႆႈ လွင်ႈသုၵ်ႉၸႂ် ထိုင်ၵႃႈယၢမ်းမိူဝ်ႈလဵဝ် သိူဝ်းမူၼ်ႈ တီႈၵူၼ်းၶိုၼ်ႈၸႂ်တႄႉ ၼိုင်ႈ ၵႄႈႁဝ်းသွင် ထုၵ်ႇလီ ၵွင်ၸႂ် ၽၢႆႇသၢႆႉတႄႉ ပူၵ်းမိုဝ်းယွၼ်း ၵွပ်ႈယဝ်ႉ ႁၵ်ႉၸႂ်ၼႆႉယူႇ ယွၼ်းၵဝ်ယွၼ်း ၵဝ်ၼွမ်း ယဝ်ႉလူး ဢဝ် လႆႈၼိူဝ်တီႈမႂ်း ၸၢႆးပီႈတႅၼ်းၶိုၼ်းၼိူဝ် ဢမ်ႇယုမ်ႇၵေႃႈ ဝၼ်းၼိုင်ႈ ပၢႆႈမိူဝ်းၶိုၼ်း တေႁူႉထိုင် ၵႂၢမ်းမၼ်းပီႈလၢတ်ႈမႃးၼႆႉ ႁၵ်ႉၼႃႇၼႄလၢတ်ႈ ၵူၺ်း ယွၼ်ႉၵူဝ်ပဵၼ်ၾႆး မႆႈလိူတ်ႇ ၼႆ ၸင်ႇဝႃႈႁဵတ်းလႆႈၼိူဝ်တီႈမႂ်း ၸၢႆးတီႈတႅၼ်းၶိုၼ်းၼိူဝ် ဢမ်ႇယုမ်ႇၵေႃႈ ဝၼ်းၼိုင်ႈ ပၢႆႈမိူဝ်းၶိုၼ်း တေႁူႉထိုင် ၵႂၢမ်းမၼ်းပီႈလၢတ်ႈမႃးၼႆႉ ႁၵ်ႉၼႃႇၼႄလၢတ်ႈ ၵူၺ်း ယွၼ်ႉၵူဝ်ပဵၼ်ၾႆး တႃႇလိူတ်ႇမႆႈ သဵင် မိုဝ်းၶႃႈ မိုဝ်း။ ယွတ်ႈသူးဝႃႈ ပီႈၼွင်ႉဢၢင်ႈပၢႆးႁဝ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ်ၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ တၢင်းၵေႃႈ ပေႃးမီးၶၢဝ်းယၢမ်းၼႆၵေႃႈ တေၶိုၼ်ႈမႃးမုၼ်ၸႂ်ပၼ်ယူႇၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်။ ဢေႃႈၶႃႈ ၽိတ်ႈမွၵ်ႇဢဝ်ၼွင်ႉၼူၼ်း မႃးမူၼ်ႈၸႂ်ပၼ်ၽဵင်းၼွင်ႉဝၢၼ်ဝၢၼ်ၼႆၶႃႈၼေႃႈ။ ၽူင်းမၢင်လၢႆးႁဝ်းၶႃႈ မီးယူႇတၢင်းၼႃႈၼႆၶႃႈၼေႃႈ။ 10 ဝၢတ်ႇ 20 ဝၢတ်ႇၵေႃႈလႆႈၼႆၶႃႈၼေႃႈ။ ပၼ်ႁႅင်းၸႂ် ဝူင်ႈႁဵၼ်းႁႅင်းတႆးႁဝ်းၶႃႈ။ ဢေႃႈၶႃႈ ၶႃႈႁဝ်းၼွင်ႉၼူၼ်းၼႆႉၶႃႈၼေႃႈ တေမႃးမူၼ်ႈၸႂ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ ၼိုင်ႈဢမ်ႇပေႃးသွင်ၼႆႉၶႃႈၼေႃႈ။ ၽူႈၸၢႆးၼႆႉ မီးၶႃႈၼေႃႈ မီးၵေႃႈ ၶႂ်ႈၵဝ်းထႅင်ႈၵေႃႈမီးတီႈၶႃႈၼေႃႈ။ ဢၼ်ဢဝ်လႆႈၵေႃႉဢမ်ႇႁူႉၶႃႈၼေႃႈ။ ဢဝ်ႁႃႈၵေႃႉ ႁဝ်းယွၼ်းပဵၼ်ၵေႃႉထီႉႁူၵ်းလႄႈဢႃႈ။ ယွၼ်းပဵၼ်ၵေႃႉထီႉႁူၵ်း ပီႈၶဝ်ၼႆႉၶႃႈၼေႃႈ။ ၵေႃႉလဵဝ်။ ဢေႃႈ ၵေႃႉလဵဝ်တႄႉ ဢမ်ႇၸႂ်ႈၶႃႈ ယုၵ်ႉသွင်ၼိဝ်ႉတႄႉ။ ဢေႃႈၶႃႈ ပေႃးၵေႃႉလဵဝ်ၵေႃႈ မႃးတၢင်းၼႃႈၶႃႈၼေႃႈ။ ၵဵဝ်ႇၸွမ်းၵၼ်ၶႃႈ မႃးတၢင်းၼႃႈၶႃႈၼေႃႈ။ ၽူင်းမႃးလႆႈၵေႃႈ မီးတၢင်းၶၢင်ႈႁဝ်းၼႆႉၶႃႈၼေႃႈ။ 10 ဝၢတ်ႇ 20 ဝၢတ်ႇၼႆႉၶႃႈၼေႃႈ။ ဢီႈသင်ၶႃႈ ပီႈၵူၼ်းလၢဝ်းဢိူဝ်ႈ ယႃႇပေလၢတ်ႈၼမ်ၶႃႈၼႃႈ ပီႈလူးၼႆႉ ဢမ်ႇပၼ်ၶဝ်ႈႁွင်ႈၶႃႈၼႃႈ။ တႄႇသင်ဝႃႈ ပီႈလူးဢမ်ႇပၼ်ၶဝ်ႈႁွင်ႈ မိူဝ်းၶဝ်ႈႁွင်ႈၼွင်ႉၼူၼ်းၼႆႉၶႃႈၼေႃႈ ပေႃးဢမ်ႇလိူၵ်ႈဢမ်ႇယွႆႈၵေႃႈ ဢဝ်ၶႂ်ႈၼင်ႈႁႃႉ သင်ပဵၼ်လႆႈ ၶႂ်ႈၼင်ႈႁိမ်းၼူၼ်းၵေႃႈလႆႈၼႆၶႃႈၼေႃႈ။ တႃႇတေႁပ်ႉၽူႈၸၢႆးၸဵမ်ၼင်ႇပီႈ။ သမ်ႉလႆႈပဵင်း 100 ၼႆၶႃႈၼေႃႈ။ ႁႂ်ႈလႆႈပဵၼ်ပေႃႈလဵင်ႉမႄႈလဵင်ႉသထေးၼႆၶႃႈၼေႃႈ။ ပေႃးဝၼ်းထီႉ 15 16 ႁိုဝ်ဝႃႈ ဝၼ်းထီႉ 1 ႁႂ်ႈထုၵ်ႇလႅင်းဝၼ်းၼႆၶႃႈၼေႃႈ။ ဢမ်ႇလႆႈယွၼ်းဝဵၼ်း ပဵၼ်လႅင်းဝၼ်းထီႉ 1 ၵေႃႈ ႁႂ်ႈလႆႈဝၼ်းထီႉ 2 ထီႉ 3 ထီႉ 4 ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၼွင်ႉၼေႃႈ တေမႃးမူၼ်ႈၸႂ်ပၼ်ၽဵင်းၵႂၢမ်း ဢၼ်လႆႈၸိုဝ်ႈဝႃႈ လမ်ဝူင်ႈၵူပ်ႉသၢမ် ၼႆၶႃႈၼေႃႈ။ သွင်လဵမ်ႈဝႆႉယဝ်ႉၼႆၶႃႈ လမ်ဝူင်ႈၵူပ်ႉသၢမ် ၼႆၶႃႈ။ မႃး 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 မႃး။ မႃးၵၼ်တင်းမူတ်းၶႃႈ။ ပရပ်ႉမိုဝ်း ပရပ်ႉမိုဝ်း။ ၸူမ်းၶႃႈ။ ဢေႃႈၶႃႈ ၽိတ်ႈမွၵ်ႇဢဝ် ၸၢႆးပူႇသႅင်ၼႆၶႃႈၼေႃႈ၊ ၸၢႆးပႅင်းသူ မီးတီႈလႂ်ၼႆၵေႃႈ ၶႅၼ်းတေႃႈ မႃးတူၺ်း မႃးပူၼ်ႉတိူဝ်းႁဝ်း တီႈၼႆႈၵမ်းၼႆၶႃႈၼေႃႈ။ ၶေႃၽဵင်း ယွၼ်းၽဵင်းယၢင်ႇၵေႃႈ ယွင်ႈယေႃးၸဝ်ႈၶူးမေႃၼႆၶႃႈၼေႃႈ။ ဢေႃႈၶႃႈ ၸၢႆးပူႇသႅင်ႁဝ်းၵေႃႈ တေမႃးမူၼ်ႈၸႂ်ပၼ်ၽဵင်းၵႂၢမ်းပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းဢၼ်လီလီၶႃႈၼေႃႈ။ ႁဝ်းၶႃႈလႆႈမႃးႁူပ်ႉထူပ်းၺႃးၵၼ် ၼႂ်းပၢင်ပွႆးၶႃႈၼေႃႈ။ မိူဝ်ႈလဵဝ်ၼႆႉ ၽႂ်ၽႂ်ၶဝ်ဝႃႈ ၸၢႆးၵုၼ်သႅင် ၶႂ်ႈယွမ်းဢဝ်ဢိတ်းၼိုင်ႈၶႃႈၼႃႇ။ ၵူၺ်းၵႃႈ ၶဝ်ၵေႃႈ မႃးယူႇတၢင်းလွႆလေႃႇၶႃႈၼေႃႈ၊ မႃးႁဵတ်းလမ်းယႆးၶႃႈ ပီႈၼွင်ႉ။ ယူႇတၢင်းၵဵင်းမႆႇၵေႃႈ ယိၼ်းၶၢဝ်ႇလၢဝ်လၢင်းသတၢင်း ပိူၼ်ႈဢုပ်ႇၵၼ်လိုဝ်းလင်လႆႈဝႃႈ လမ်းယႆးၼႆႉ မၼ်းဝၢၼ်ၼႃႇ ၼႆၶႃႈဝႃႈၼႃႇ။ ၶႃႈၵေႃႈ ယိၼ်းၸိုဝ်ႈၼႃႇ လၢႆဢမ်ႇပႆႇလႆႈၵိၼ်လႆႈ ပွၵ်ႈဢဝ်ဝႃႈၵႃႈ ပီၼႃႈၼႆႉ ၶဝ်ႈထိုင်သူၼ်ၶႃႈဝႃႈၼႆၼေႃႈ။ ပီႈၼွင်ႉၶႃႈ မႃးၸမ်ၸမ်ၶႃႈၼေႃႈ၊ ႁဝ်းၶႃႈ ၵျေႃႇသိူဝ်းၸွမ်းၵၼ်။ ၵူၺ်းၵႃႈ ၵႂၢမ်းတႄႉ ႁဝ်းၶႃႈၵေႃႈ ဢမ်ႇလႆႈတႅၵ်ႈၵၼ်မႃးၶႃႈၼေႃႈ။ ထွမ်ႇလႆႈၶႃႈၼေႃႈ၊ မၼ်းတေပဵၼ်ၸိူင်ႉႁိုဝ်ၼႆ ထွမ်ႇလႆႈၶႃႈၼႃႈ။ ယွင်ႈယေႃးၸဝ်ႈၶူးမေႃၼႆၶႃႈ။ ထွမ်ႇလႆႈၶႃႈၼေႃႈ ပီႈၼွင်ႉၶႃႈ၊ မႂ်ႇသုင်ၶႃႈ။ မႃး မႃး ၸူးမႂ်ႇသုင်သုင် ပီႈၼွင်ႉဢိူၺ်း၊ မႃးလႄႈ မႃးလႄႈ မႃး မႃး။ ၶေႃသဵင်သၢဝ်သၢဝ် တႆးယႂ်ႇၼႆလႄႈ။ พี่น้องที่ยังไม่ได้กินข้าวนะครับ ไปที่โฮงครัวเลยครับ ที่เข้ามาใหม่ครับ เปิ้นฝากบอกมาด้านหลังนะครับ พี่น้องไต ขอเสียงพี่น้องไตหน่อยแล้ว ဢဝ်ၵျေႃႇၵျေႃႇထႅင်ႈၵမ်းၼေႃႈ ပီႈၼွင်ႉၼေႃႈ။ ယႃႇဝႃႈဢဝ်ၶႃႈၼႃႈ ၸၢႆးၵုင်းသႅင် လူင်းၶူင်ဝေးတီး ပေႃးယႃႇဝႃႈၼႃႈ။ ပီႈၼွင်ႉၶႃႈ ထွမ်ႇလႄႈ သၼ်လွႆၸဵတ်းမေးၼႆႉ ၶဝ်ၼႃႈ ၶႃႈမီးလဵဝ်ၼႆႉ ပေႃးၶၢၼ်ၸႂ်ၼႃႈ ပီႈၼွင်ႉၼေႃႈ။ ပေႃးၸဵတ်းမေးၼႆႉ လႆႈၶၢၼ်ၸႂ်ဝႆႉၼႃႈ။ ၸိူင်ႉၼၼ်ၵေႃႈ ၶဝ်ဝႃႈ ပေႃးၶိုၼ်ႈတူၼ်ႈလမ်းယႆးၼႆႉ မၼ်းႁိုဝ်ၼႃႇၼႆၼေႃႈ ပီႈၼွင်ႉၼေႃႈ။ ၵူမ်ႈႁႃလဵင်ႉလႆႈၼႆၵေႃႈ ၸိူင်ႉၼၼ်ၼႃႇ။ ပီႈၼွင်ႉၶႃႈ ၶႃႈလႆႈငိုၼ်းယူႇ 40 ၶႃႈၼေႃႈ။ ၵူၺ်းၵႃႈ ၶႃႈၶႂ်ႈၵိၼ်ၶဝ်ႈသဵၼ်ႈၼေႃႈ ၼႆၶႃႈ ၶႃႈၵေႃႈသဵၼ်ႈၶဝ်ႈသဵၼ်ႈ ပေႃးၼၼ်ဝႃႈ ဝၢၼ်ႇ 60 ၼႆၶႃႈဝႃႈ ၶႃႈသမ်ႉယႃႇပေႃးၼႆ ၶႃႈၶႂ်ႈလႆႈဢဝ်ထႅင်ႈ 20 ၼႆၶႃႈ ၶႃႈၼေႃႈ။ ထွမ်ႇၼႆၶႃႈၼေႃႈ ၵူၺ်းၵႃႈ ၶႃႈၵေႃႈ ၶႂ်ႈပဵၼ်ဝၼ်းယိင်းၶႃႈ။ မႃးၶႃႈ ၵျေႃႇသၢမ်ၵၼ်ၶႃႈ။ ဢဝ် တဵၼ်းၸွႆႈၵၼ် တဵၼ်းၸွႆႈၵၼ် ပီႈၼွင်ႉဢိူၺ်း။ တွင်းၵႂၢမ်းလီလီ ပွႆႇဝၢင်းဝႆႉၼႆၶႃႈၼေႃႈ။ ၶႃႈၶႂ်ႈပဵၼ်ဝၼ်းဢိတ်းၶႃႈ ပီႈၼွင်ႉ။ ၵူၺ်းၵႃႈ ပေႃးၽႂ်လႆႈမိူဝ်း ဝၼ်းထီႉ 27 ၼႆႉၶႃႈ ႁူပ်ႉထူပ်းၺႃးတီႈၵွင်းမူးမိူင်းၼႆႉၶႃႈၼေႃႈ။ ၵွင်းမူးမိူင်း တၢင်းမႄႈႁွင်ႈသွၼ်ၶႃႈၼေႃႈ။ ၶႃႈႁဝ်းၸၢႆးၽူႈသႅင်ၵေႃႈ မွပ်ႈပၼ်ပီႈပီႈၶဝ် မႃးသိုပ်ႇမူၼ်ႈၼူၼ်းၸႂ်ဝၢၼ် ပီႈၼွင်ႉၶဝ် ၼႃႈၶႃႈၼေႃႈ။ ၵူၺ်းၵႃႈ မၼ်းၵႆႉၶႃႈဝႃႈ ၶႃႈလႆႈဢဝ်ထႅင်ႈ 20 ၼႆ မိူဝ်းသိုဝ်ႉၵိၼ်ၶဝ်ႈသွႆး ဢမ်ႇလႆႈၵိၼ်ယဝ်ႉ ၵမ်းၼႆႉၶႃႈၼႃႈ ၶႃႈၼေႃႈ။ မႂ်ႇသုင်ၼႃႈသဵင်ၶႃႈ၊ မႂ်ႇသုင်ၵူႈၵေႃႉၶႃႈ။ ၵူႈၵေႃႉၼေႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝႆႉၵွၼ်ႇ မိုဝ်းထိုဝ် မိုဝ်းထိုဝ်ဝႆႉၵွၼ်ႇ မိုဝ်းထိုဝ်ဝႆႉၵွၼ်ႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈၸဝ်ႈ တီႈၵႂႃႇယႃႇၵေႃႈၼႆႉ။ ဢေႃႈ ၶႃႈ။ ဢူဝ်ႇၶေႇၶႃႈ တူပ်းမိုဝ်းပၼ်ႁႅင်းႁႅင်းလႄႈ။ พบกับนักร้องสาวห้างหลีเจี๊ยะ ပီႈ ၼွင်ႉတႆး ပီႈၼွင်ႉထႆး ၸူင်ၸရိူၼ်း။ ၸႃႉႁၼ်လူင်းၵႂႃႇၼႆ ၶိုၼ်ႈ ၶိုၼ်ႈမႃးၼႆၶႃႈၼေႃႈ၊ ယႃႇပေႁဵတ်းလီၸင်းၵၼ်ၼႆၶႃႈၼေႃႈ။ ဢေႃႈ တီႈမူၼ်ႈပၼ်ၽဵင်းၵႂၢမ်းမႃးလႆႈ ၸိုဝ်ႈဝႃႈ သိင်ႇၼုၵ်ႉတွင်ႉလေႃး ၼႆၶႃႈၼေႃႈ၊ ၼၵ်ႉသႅင်ၶမ်းၼိုင်ႈ ႁဝ်းႁွင်ႉဝႆႉၼႆၶႃႈၼေႃႈ။ ၶႃႈႁဝ်းတႄႉ ဢမ်ႇၸႂ်ႈၼၵ်ႉသႅင်ၶမ်းၼိုင်ႈၼႃႇ၊ ပဵၼ်ၼၵ်ႉသႅင်ၶမ်းပိူင်။ ႁေး မႃး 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 ႁေး ပီႈၼွင်ႉ ၶေႃသဵင်ၼႆႉလႄႈ။ ပီႈၼွင်ႉတႆး ၸူင်ၸရိူၼ်း။ ၶဝ်ပိူဝ်ႈပိဝ်ၵိၼ်ပိူဝ်ႈမႆႈ လူမ်းတွင်းဢဝ်ပိူဝ်ႈမႆႈ ပိဝ်လႆႈၸွမ်းလူမ်းၵႂႃႇ လူမ်းတွင်းလေႃးၵေႃႈ ႁွင်ႉၵႂၢမ်းယူႇဝႆႉ ႁွင်ႉဢႃႇၵေႃႈႁွတ်ႈမႃး တီႈၶိတ်ႉတီႈလူႇၼႃႇၼေႃႈ။ တူၵ်းဢွၼ်ႇလူၺ်ႈ ၼွင်ႉၼၢင်းၵေႃႈ ၵူၼ်းၼၢင်းသူ သွင်ႁႃႉၵေႃႈ ႁၵ်ႉဢွၼ်ႇၼၢင်း ၵေႃႈႁၵ်ႉဢွၼ်ႇၼၢင်းမီးလႆႈ တွင်ႈႁၵ်ႉဢွၼ်ႇၼွႆႉ ယႃႇႁႂ်ႈသိင်ႇၵႂၢမ်းမွၼ်း ႁၢႆဝၢႆးၵႂႃႇ ၵွပ်ႈပၢၼ်ႁဝ်းၵေႃႈ ႁႃၵေႃႈတၢႆ လွင်ႈၼၢင်းႁၵ်ႉမၼ်းယူႇၼႃႇ ၼႃႇၼေႃႈ ၵွၼ်ႇလူၺ်။ ႁူဝ်ၸႂ်ၸဝ်ႈၼွင်ႉၼၢင်း မီးၼၢင်းမႆႈၸႂ်ႁႅင်း ၵွပ်ႈပိူဝ်ႈၸႂ်ပီႈယူႇ ၸႂ်ၼွင်ႉၼၢင်းၵေႃႈ ပဵၼ်ၼႂ်းလူမ်းယူႇဝႆႉ မိူၼ်ၼင်ႇၽိူဝ်ႇမႆႈယွတ်ႈယၢဝ်း ၼူၼ်းၼူၼ်းၸႂ်ၼႃႇၼေႃႈ။ ၵွၼ်ႇလူၺ်ႈ ၼွင်ႉၼၢင်းၵေႃႈ မိူၼ်ၼင်ႇသူ သွင်ႁႃႉၵေႃႈ ႁၵ်ႉဢွၼ်ႇၼၢင်း ၵေႃႈႁၵ်ႉဢွၼ်ႇၼၢင်းမီးလႆႈ ၸွင်ႇလေႃး ၸွင်ႇလေႃး ႁၵ်ႉဢွၼ်ႇၼွႆႉ ယႃႇႁႂ်ႈသိင်ႇၵႂၢမ်းမွၼ်း ၸႃႇႁၢႆဝၢႆးၵႂႃႇ ၵွပ်ႈပၼ်ႁႂ်ႈၵေႃႈႁႃၵွၼ်ႇၼႃႇ လွင်ႈၼၢင်းႁၵ်ႉမၼ်းယူႇၼႃႇ ၼႃႇၼေႃႈ ၵွၼ်ႇလူၺ်ႈ။ ပီႈၼွင်ႉတႆး ယွၼ်းသဵင်ဢိတ်းၼိုင်ႈၶႃႈ။ ဝႆးရုၼ်းဢိူၺ်း ဝႆးရုၼ်းဢိူၺ်း ဢူဝ်းႁူဝ်း သုတ်းယွတ်ႈ သုတ်းယွတ်ႈ။ သိုပ်ႇမူၼ်ႈပၼ်ၽဵင်းၵႂၢမ်းလႆႈၸိုဝ်ႈဝႃႈ မၼ်းပႆလႄႈၶႃႈ ၸၢၵ်ႈၵူင်း ၽႂ်လႂ်ၶႂ်ႈမီးႁၵ်ႉ ပဵၼ်ႁၵ်ႉတႆးၼႆၶႃႈၼေႃႈ။ ယုၵ်ႉမိုဝ်းမႃး။ ၼႃႈဝေႇတီႇၶႃႈ ၼႃႈဝေႇတီႇၶႃႈ သိုဝ်ႉၽူဝ်မလႆးမႃး ၼႃႈဝေႇတီႇၼႃႈ ပီႈၼွင်ႉဢိူၺ်း။ မႃး မႃး မႃး။ ဝႆးရုၼ်းဢိူၺ်း ဝႆးရုၼ်းဢိူၺ်း ၶေႃသဵင် ဝႆးရုၼ်းဢိူၺ်းလႄႈ။ ယုၵ်ႉမိုဝ်းမႃးလႄႈလူး ၵေႃႈၸႂ်ၼွင်ႉယိင်းၼၢင်း ႁဝ်းမီးၸဝ်ႈၵွင်ႇဢိူဝ်ႈ ဢဝ်ၵဝ်ၸႂ်လီၵူၼ်းလဝ်ႈ မီးႁၵ်ႉယဝ်ႉႁိုဝ်ၼေႃႈ။ ဢၢင်ႈသူယႃႇၵဝ်လူင်း ၼွင်ႉဢၼ်ဝူၼ်ႉၼႂ်းၸႂ် ၶွင်ၵူဝ်ၸႂ်သူမီးႁၵ်ႉ ဢၢပ်ႈသုတ်းမႃးၸမ်ၼႃႈ ႁႂ်ႈၵေႃႈၸူမ်းၸဝ်ႈ တၢင်းၼွင်ႉယိင်းၵေႃႈ ၸႂ်ၵုင်ႇၵွင်ႈႁႂ်ႈၵူၼ်း ႁႅင်းၼမ်မၼ်းထူင်ႁႃႉ ၼႃႈဝႃႈၸႂ်ယိင်း ဢၢပ်ႈၸဝ်ႈပႃးၸွမ်းသူ ၸဝ်ႈမီးႁူဝ်ၸႂ် ဢၼ်တေဝႆႉၵေႃႈလႄႈ ႁၵ်ႉၵေႃႈထိုင်ၸႂ်လႄႈ ဝႃႈႁၵ်ႉၸႂ်ၸူမ်း။ ၼွၼ်း ၽုၵ်ႇမိူဝ်းမႃးႁႂ်ႈႁၼ်။ ၸူးမိုဝ်း ၸူး ၸူး ပီႈၼွင်ႉတႆးဢိူၺ်း။ မႃးၸွမ်းၵၼ်ၶႃႈ မႃးၸွမ်းၵၼ်ၶႃႈ။ ဝႃႈဢၼ်ၶႂ်ႈမီးႁၵ်ႉ ယုၵ်ႉမိုဝ်းမႃးလႄႈလူး၊ ပၵ်းႁူဝ်ၸႂ်ၼွင်ႉယိင်းၼႃႇ ဢမ်ႇမီးၸဝ်ႈၶွင်ဢိူဝ်ႈ၊ ဢဝ်ၵဝ်ၸႂ်လီၵူၼ်းလဝ်ႈ မီးႁၵ်ႉယဝ်ႉႁိုဝ်ၼေႃႈ၊ သင်ဢမ်ႇသူယႃႇၵဝ် လွင်ႈၼၢင်းဢၼ်ဝူၼ်ႉၼႂ်းၸႂ် ႁူဝ်ၸႂ်သူမီးႁၵ်ႉ ႁပ်ႉသုမ်းမႃးတမ်ႈတႃ ႁႂ်ႈၶႂ်ႈၶႂ်ႈၵေႃႈၸူမ်းၵဝ် ၼၢင်းၼွင်ႉယိင်းၵူၼ်း ႁႂ်ႈၵူၼ်းႁၵ်ႉၵူၼ်းမီး လဝ်ႈမႃးထူင်ႁႃ ယႃႇထၢင်ႇဝႃႈၸႂ်ယိင်းၼၢင်း ဢသပႃႇတွၵ်ႇသူ ၸွင်ႇႁၵ်ႉတီႈႁူဝ်ၸႂ် ဢၼ်ၶႂ်ႈဝႆႉၵေႃႈလႄႈ ႁၵ်ႉၵေႃႉၼိုင်ႈ ၵူၼ်းၸၢႆးႁၢင်ႈလီ ၸူးမိုဝ်းၸူးၸူးဝႆႉလႄႈ။ ႁၵ်ႉၸဝ်ႈမႃးၵေႃႈ မီးၵႃႈၽၢတ်ႇႁူဝ်ႁေႃ မႃးယိင်းႁၢင်ႈလီ ၸူးမိုဝ်းၸူးၸူးဝႆႉလႄႈ။ ယုၵ်ႉမိုဝ်းမႃးၼႆႉ ၽႂ်တေဢၢၼ်းႁၵ်ႉၵိုမ်းၼွင်ႉလႆႈ၊ ဢၼ်ၼၼ်ႉၼွင်ႉတီႈႁူဝ်ၸႂ် မီးဝႆႉၵွပ်ႈၸဵမ်ၼႆ၊ ႁူဝ်ၸႂ်တီႈဢၼ်ႁၵ်ႉဝႆႉ တေၸွင်ႇႁႃၵေႃႉသဝ်း၊ တူဝ်လႄႈၸႂ်ဢၼ်မီးဝႆႉ တေဢမ်ႇပၼ်ႁႂ်ႈမူၼ်း၊ ၸုၵ်းၸွၵ်းၶဝ်တေပၵ်းၼေႃႈ ပွၵ်ႈႁူဝ်ၸႂ်ၼွင်ႉၼူၼ်း ယုၵ်ႉမိုဝ်းမႃးႁႂ်ႈႁၼ်။ ၸႂ်ႁၵ်ႉတီႈႁူဝ်ၸႂ် ဢၼ်ၶႂ်ႈဝႆႉၵေႃႈလႄႈ ႁၵ်ႉၵေႃႉၼိုင်ႈၸႂ်လဵဝ် ဢၼ်ႁၵ်ႉၵိုမ်းတင်းသူ ထိုင်ႁူဝ်ႁၵ်ႉၸဝ်ႈမႃးၵေႃႈ တေလပ်းၽၢတ်ႇႁူဝ်ႁေႃ တေႃႇသႂ်ႇတေႃႇသဵင်ႈသူၼိူဝ် ႁူဝ်ၸႂ်ၼႆႉမၼ်းၵိုမ်း ယုမ်ႇယမ်တေႃႇတီႈၸႂ်ႁၵ်ႉ ဢၼ်ၽၢတ်ႇၵဵဝ်ႇၵၼ်မႃး ဢၼ်ႁၵ်ႉၵိုမ်းမၼ်းလဵဝ် ယုၵ်ႉမိုဝ်းမႃးလႄႈ ၽႂ်တေဢၢၼ်းႁၵ်ႉၵိုမ်းမၼ်းလႆႈ၊ ဢၼ်ၼၼ်ႉၼွင်ႉတီႈႁူဝ်ၸႂ် မီးဝႆႉၵွပ်ႈၸဵမ်ၼႆ၊ ႁူဝ်ၸႂ်တီႈဢၼ်ႁၵ်ႉဝႆႉ တေၸွင်ႇႁႃၵေႃႉသဝ်း၊ တူဝ်လႄႈၸႂ်ဢၼ်မီးဝႆႉ တေဢမ်ႇပၼ်ႁႂ်ႈမူၼ်း၊ ၸွင်ႇႁၵ်ႉတီႈပၵ်းၼေႃႈ ပွၵ်ႈႁူဝ်ၸႂ်ၼွင်ႉၼူၼ်း ယုၵ်ႉမိုဝ်းမႃးႁႂ်ႈႁၼ်။ ဝႆးရုၼ်းၼုမ်ႇသၢဝ်ႁၢင်ႈလီ ၶေႃသဵင်လႆႈလႄႈ။ ၸႃႉ မႃး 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 မႃး။ ႁိူၺ်း ဢူဝ်ႇၶေႇ တူပ်းမိုဝ်းတူဝ်ဢဵင်ၼႆႉလႄႈ။ สุดยอดมากเลยครับ มา ဢေႃႈၶႃႈ ၽိတ်ႈမူၵ်ႇဢဝ်ၸႂ်ထဵင် တေမႃးမူၼ်ႈၸႂ်ပၼ်ၽဵင်းၵႂၢမ်းႁဝ်းသွင်ၵေႃႉ ပီႈလီၼွင်ႉ တေမူၼ်ႈၸႂ်ၽဵင်းၵႂၢမ်း မၼ်းလႆႈၸိုဝ်ႈဝႃႈ ႁဝ်းႁၵ်ႉသူ ၼႆၶႃႈၼေႃႈ။ ႁဝ်းႁၵ်ႉသူ ပေႃးသူဢမ်ႇႁၵ်ႉႁဝ်းၵေႃႈ ႁဝ်းႁၵ်ႉသူ ၼႆၶႃႈၼေႃႈ။ ပေႃးၼၼ် ၶႃႈလႆႈၼွၼ်းတီႈၼႆႈလႄႈ ႁဝ်းၼွၼ်းၵွင်ႈၵၼ်တီႈၼႆႈ။ ပေႃးၼၼ် မိူဝ်ႈၼႆႉ သဵင်ၶႃႈ သဵင်ဝႆးရုၼ်းၶႃႈၼေႃႈ၊ ဝႆးရုၼ်းတႆးၶႃႈ ယွၼ်းသဵင်ၼိုင်ႈၶႃႈၼေႃႈ။ ပေႃးၼၼ် တၢင်းၼႂ်းမီးတီႈၼွၼ်းပၼ်ယူႇၶႃႈ ပေႃးၼၼ်။ ဢေႃႈၶႃႈၼေႃႈ ၽႂ်လႆႈတီႈယိုဝ်း တီႈၶႂ်ႈမႃးႁွင်ႉၵႂၢမ်းၼႆၵေႃႈ ပႆၵမ်းၼိုင်ႈၶႃႈၼေႃႈ။ ႁဝ်းႁၵ်ႉသူၵေႃႈ ႁဝ်းၵေႃႈယူႇၸွမ်းၵၼ်တီႈၼႆႈၶႃႈၼႃႇၼႆ။ ၶိုၼ်ႈမႃးတၢင်းၽၢႆႇၶႃႈ ပေႃးသူၵူၼ်းလမ်ႁဝ်းလုၵ်ႉဢႃႈ။ တႃႇၵႂႃႇၸူးႁိမ်းၼၢင်း ယုမ်ႇၼၢင်းႁေ ဝႆႉၵေႃႈ ၸၢႆးတေၶၢမ်ႈ ႁႂ်ႈၶၢမ်ႈႁဵတ်းၵူႈတႆႈဢဝ် လၢႆတူၺ်းၼႃႈ။ ၶႃႈၼေႃႈ။ ယႃႇလိုမ်းတႅၼ်းၶိူဝ်းတႆးၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ လူတ်ႉဝီႇၵူဝ်ႇ 53251 ၶႃႈၼေႃႈ။ ယၢႆႉလူတ်ႉပၼ်ဢိတ်းၼိုင်ႈၼႆၶႃႈၼႃႈ။ ဢေႃႈၶႃႈၼေႃႈ ၶယၢပ်ႇပၼ်လူတ်ႉဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ၽႂ်ယွၼ်းၽဵင်း ၽႂ်ယွၼ်းႁွင်ႉၵႂၢမ်းၼႆၵေႃႈ ယွၼ်းႁွင်ႉလႆႈယူႇၼႆၶႃႈၼေႃႈ။ သင်မီးၶၢဝ်းယၢမ်းၼႆၵေႃႈ သင်လူင်းလူတ်ႉတီႈႁဝ်းလႄႈၶႃႈ။ ယႃႇလိုမ်းပႆၶိူဝ်းတႆးၼႆၶႃႈ။ ဢေႃႈၶႃႈ ၽႂ်ပဵၼ်ၸဝ်ႈၶွင်လူတ်ႉဝီႇၵူဝ်ႇၼႆၶႃႈၼေႃႈ 3251 ၶႅၼ်းတေႃႈၵႂႃႇယၢႆႉပၼ်လူတ်ႉဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈလူတ်ႉတၢင်းၼႆႉ ဢွၵ်ႇၵႂႃႇလႆႈၼႆၶႃႈၼေႃႈ။ လုၵ်ႈမေးၶဝ်ႁွင်ႉႁႆႈတင်းဝၼ်းၼႆၶႃႈဝႃႈၼေႃႈ။ ဢွၼ်ၵၼ်ႁၵ်ႉဢွမ်လႄႈ ယႃႇပေပႄႉ ၶိူဝ်းတႆးႁဝ်းၵႂႃႇလႄႈ ယႃႇပေၵူဝ် ယႃႇပေဢၢႆ ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၼ်းၼႃႇ သမ်ႉပေမႃးတူၵ်းတႅၵ်ႇ ၸွမ်းတူၺ်းႁဝ်းပဵၼ်တႆး ဢမ်ႇမေႃၶၢမ်ႈၶိုင်ၵၢၼ် တမ်ႇၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူၺ်းၵူႈသူယႃႇလႄႈပဝ်ႇလဝ်ႈ ယိင်းၼႆႉၵေႃႈ ၵူၺ်းၵူႈ ႁဵတ်းႁၢင်ႈႁဵတ်းငၢမ်း ၼႂ်းဝၢၼ်ႈမိူင်း ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸင်ႇၶိုၼ်ႈပိူၼ်ႈ ၶူဝ်းယဝ်ႉၵေႃႈ ပဵၼ်ၶူဝ်းႁဝ်း ၶိူဝ်းၽၼ်းၵေႃႈ ပဵၼ်ၶိူဝ်းႁဝ်း မၼ်းယွင်ႈတၢၼ်ႇႁိုဝ်ၵေႃႈ ယႃႇလူဝ်ႇပႅတ်ႈ ဝၼ်းမၼ်းတေမႆႈမႃးယူႇ ယၢမ်းၼႆႉ ႁဝ်းလူဝ်ႇထိုင်ပွင်ႇၵႂႃႇ ဝၼ်းၼိုင်ႈမၼ်းတေမႆႈမႃးယူႇ။ ယႃႇပေၵူဝ် ယႃႇပေဢၢႆ ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၼ်းၼႃႇ သမ်ႉတေမႃးတူၵ်းတႅမ်ႇ ၸွမ်းတူၺ်းႁဝ်းပဵၼ်တႆး ဢမ်ႇမေႃၶၢမ်ႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ႁူႉၵူၺ်းၵူႈသူယႃႇလႄႈမဝ်းလဝ်ႈ ယိင်းၼႆႉၵေႃႈ ႁူႉၵူၺ်းၵူႈ ႁဵတ်းႁၢင်ႈႁဵတ်းငၢမ်း ၼႂ်းဝၢၼ်ႈမိူင်း ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸင်ႇၶိုၼ်ႈပိူၼ်ႈ ၶူဝ်းယဝ်ႉၵေႃႈ ပဵၼ်ၶူဝ်းႁဝ်း ၶိူဝ်းၽၼ်းၵေႃႈ ပဵၼ်ၶိူဝ်းႁဝ်း မၼ်းယွင်ႈတၢၼ်ႇႁိုဝ်ၵေႃႈ ယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႆႈမႃးယူႇ ယၢမ်းၼႆႉႁဝ်းလူဝ်ႇပွင်ႇၵႂႃႇ ဝၼ်းၼိုင်ႈမၼ်းတေမႆႈမႃးယူႇ ၶိူဝ်းတႆး မႂ်ႇသုင်ၶႃႈ။ ဢေႃႈၶႃႈ ၸဝ်ႈတၼ်ႇၼႃႇ ႁဵတ်းၶဝ်ႈႁဵတ်းၽၢင်ၼႆႉၶႃႈ ယွၼ်းႁွင်ႉၵႂၢမ်းၽဵင်းတီႈဢၼ်ဝႃႈ ၼႂ်းလူၵ်ႈၼႆႉ ႁၵ်ႉၸၢႆးၵေႃႉလဵဝ်ၼႆႉၶႃႈၼေႃႈ။ မီးတီႈလႂ်ၵေႃႈ ၶႅၼ်းတေႃႈမႃးတီႈၶူင်ႇပၢင်မူၼ်ႈသိူဝ်းႁဝ်းၼႆႉသေၵမ်းၼႆၶႃႈ။ ႁႄႇလူဝ်ႇ။ 14 ပီ ၸၢႆးၵူၼ်းႁၢင်ႈလီႁဝ်း ႁွင်ႉၵႂႃႇ ၼႂ်းႁူၵ်းၼႂ်းလူၵ်ႈၼႆႉ ႁၵ်ႉၼွင်ႉၵေႃႉလဵဝ် သေၵႂႃႇၼႆႉၶႃႈ။ ၶႅၼ်းတေႃႈ ပဵၼ် ၸဝ်ႈသီႇပေႃႉၶႃႈၼေႃႈ။ ပေႃႈလုင်းႁဝ်း 130 ၼႆႉၶႃႈၼေႃႈ။ တေမႃးယွၼ်းမူၼ်ႈပၼ်ၸႂ် ဢဝ်ပီဢဝ်ၼႃႇ သင်ဝႃႈၽိတ်းၵႂႃႇ ၵေႃႈတွင်းၶႂၢင်းပွႆႇၼႃႇ ၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉ သိုဝ်ႉမႃး ၼႂ်းပၢင်ပွႆးၼႆႉ ႁႂ်ႈမၢၵ်ႈမီးလီပဵၼ် ယူႇလီၵိၼ်ဝၢၼ် ၵႅၼ်ႇၶႅင်ၶႅင် ယိင်းယိင်းၵူႈၵေႃႉၵူႈၵူၼ်း ပီႈၼွင်ႉၶႃႈၼႃႇ။ မႃးၶႃႈ မႃးၶႃႈ လဵၼ်ႈပွႆးၸွမ်းၵၼ်။ ပေႃႈလုင်းႁဝ်းမီးတီႈလႂ်ၵေႃႈ ၶႅၼ်းတေႃႈႁၢင်ႈႁႅၼ်းတူဝ်ၼႆၶႃႈၼေႃႈ။ 130 ၼႆၶႃႈ။ ဢေႃႈၶႃႈ ၶႂ်ႈပဵၼ်ၸဝ်ႈၶွင်လူတ်ႉယူၼ်ႉၼႆႉ ပႆႁႃဝဵင်း 3051 ၶႅၼ်းတေႃႈ ၵႂႃႇယၢႆႉပၼ်လူတ်ႉၼႆႉၶႃႈၼေႃႈ။ လူတ်ႉပီႈၼွင်ႉၶဝ် တၢင်းၼႂ်းဢွၵ်ႇ တၢင်းၼွၵ်ႈ ဢမ်ႇလႆႈၼႆႉၶႃႈၼေႃႈ။ ၶႅၼ်းတေႃႈ ၽိတ်ႈမွၵ်ႇဢဝ် ၵႂႃႇယၢႆႉပၼ်ၶိုၼ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၽိတ်ႈမွၵ်ႇဢဝ် ဢူႈလုင်းႁဝ်းၼႆႉၶႃႈၼေႃႈ တီႈမႃးၽူႈၸွႆႈၽိတ်ႈၵႂၢမ်း လႆႈၸိုဝ်ႈဝႃႈ 130 ၼႆၶႃႈၼေႃႈ။ မီးတီႈလႂ်ၵေႃႈ ၶႅၼ်းတေႃႈမႃးၼိုင်ႈ ၶူင်ပၢင်မူၼ်ႈသိူဝ်းႁဝ်းလႆႈသေၵမ်းၶႃႈ။ ပေႃးမႃးၼႆၵေႃႈ ၶႃႈႁဝ်းတေပူၼ်ႉၵႂႃႇဢဝ်ထႅင်ႈၶေႃႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႃးဝႆးဝႆးၶႃႈ မႃးဝႆးဝႆးၶႃႈ ထႅင်ႈ 2 ၼႃးထီး 1 ၼႃးထီး။ မႂ်ႇသုင်ၶႃႈ မႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈယူႇလၢႆမီးငိုၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းမႂ်ႇသုင်ၶႃႈၼေႃႈ။ မီးပေႃႈလဵင်ႉတႃႉ မႄႈလဵင်ႉၶွင်ႁဝ်း လႆႈႁဵတ်းပွႆး ႁဵတ်းပွႆးလူႇၶႃႈၼေႃႈ၊ လႆႈႁဵတ်းပွႆးၵထိၼ်ႇၼႆႉ ၶႃႈႁဝ်းလႆႈမႃးၸွႆႈ လႆႈမႃးႁူမ်ႈပွင်တူၺ်း ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၵူၼ်းမႃးဝၢင်း မႃးဝႆႉဝႃႈ မီးတင်းမႂ်ႇသုင် မီးတင်းၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်းယွၼ်းၵႂၢမ်းၽၢၵ်ႇထိုင် 130 ၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ၶွင်မႃးလႄႈၶႃႈ မီးၼမ်ႉတႃ 10 ဝႃႇ 10 ဝႃႇၼေႃႈ၊ 10 ဝႃႇ 20 ဝႃႇ ၼႆႉၵေႃႈ ပၼ်ႁႅင်းပီႈၼွင်ႉၶဝ်ၼႆႉၵေႃႈ ဢဝ်ငဝ်းၽၵ်းၶူင်းဝႆႉ 130 ဝူၺ်ႇ လၢၼ်မၼ်းလူႇ ယၢမ်းလႂ်ပၢင်လၢင်း ၼႂ်းဝူင်ႈၵၢင်ၵေႃႈယၢပ်ႇ ၸႂ်တိုဝ်းၵိုတ်းယူႇမီးၶိုၼ်း လုၵ်ႈ ပၼ်ၵဝ်တင်းၸႂ်ယဵၼ် 130 ဝူၺ်ႇ ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂႃႇ ၵေႃႉၸၢႆးမၼ်း တၢႆ ဝၼ်းၼိုင်ႈ ၵဝ်တေၶိုၼ်းမႃး မႂ်ႇသုင်ၶႃႈ ယိင်းၵေႃႈ တႆးႁွင်ႉဝႃႈ မႂ်ႇသုင်ၶႃႈ မႂ်ႇသုင် ပေႃႈလဵင်ႉတႃႉ မႄႈလဵင်ႉၶွင်ၶဝ် မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ 130 ဝူၺ်ႇ ၸွႆႈတူၺ်းလူး မီးပၼ်တၢင်းၵေႃႉ မႃးႁွင်ႉမၼ်းဝႃႈ ဢဝ်ငဝ်းႁၵ်ႉလူင် တူမ်ႈဝႆႉပၼ် လုၵ်ႈယိင်းဢွၼ်ႇ ႁႂ်ႈႁွင်ႉဝႃႈ 130 ဝူၺ်ႇ လၢတ်ႈပၼ်လူး ယၢမ်းၼႂ်းပၢၵ်ႇလၢၼ်ႇ ၼႂ်းဝူင်ႈၵၢင်ၵေႃႈ ႁႂ်ႈတိုၵ်ႉၵိူတ်ႇယူႇမီးႁဵတ်းၵၢၼ် လုၵ်ႈယိင်းဢွၼ်ႇ ႁႂ်ႈႁွင်ႉဝႃႈ ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်ၼႆၵေႃႈ တၢင်းႁၵ်ႉၶႃႈယင်း ႁႂ်ႈလူႉလႅဝ် ႁႂ်ႈပဵၼ်ယဵပ်ႇယမ် ပႂ်ႉထႃႈ ဝႃႈလၢႆပီ ပၼ်ၵဝ်တင်းၸႂ်ယဵၼ် 130 ဝူၺ်ႇ ထႃႈတူၺ်းလႄႈ မႂ်ႇသုင်ၶႃႈ ၵဝ်ပၼ်ၵႂႃႇၵႂႃႇ ၵေႃႉၸၢႆးမၼ်း မၢၵ်ႇမၢႆ ဝၼ်းၼိုင်ႈ ၵဝ်တေၶိုၼ်းမႃး လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင် မႄႈလဵင်ႉၶွင် ပေႃႈလဵင်ႉတၢဝ်းၵၼ်ၼေႃႈ။ ဢေႃႈၶႃႈ ၵမ်းၼႆႉ ၽိတ်ႈမွၵ်ႇဢဝ် ပီႈၸၢႆး ပီႈၸၢႆးဢွင်ႇၼႆႉၶႃႈၼေႃႈ တေမႃးမူၼ်ႈၸႂ်ပၼ်ၽဵင်းၵႂၢမ်း ဢၼ်လႆႈၸိုဝ်ႈဝႃႈ ၽဵင်းငႄႈလႄႈ ၽဵင်းထုင်း ၸၢႆးၸိူင်းႁၢၼ် ဢဝ်ဝႆႉၼႆႉၶႃႈၼေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ၶဝ်တေမႃးမူၼ်ႈသိူဝ်း ၵဵဝ်ႇပၼ် ၽဵင်းငႄႈၽဵင်းထုင်း ၵႂႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လူတ်ႉမေးၵေႃႉသီႇၽၵ်းတူၼႆႉၶႃႈဝႃႈ ဢၼ်တီႈတႄႇဢွၵ်ႇမိူဝ်း ၸၢင်ႈမိူဝ်းၼႆႉၶႃႈဝႃႈ ယႃႉပၼ်ၼိတ်ႉၼိုင်ႈၼႆႉၶႃႈဝႃႈ။ ဢေႃႈ ၸဝ်ႈၶွင်ပဵၼ်ၽႂ်ၼႆႉၵေႃႈ ၵရုၼႃႇယႃႉပၼ်ၼိတ်ႉၼိုင်ႈၶႃႈၼႆႉဢေႃႈ။ ယႃႉပၼ်ၼမ်ၼမ်ၶႃႈ။ ဢၼ်တီႈတႄႇဢွၵ်ႇမိူဝ်းၼၼ်ႉ ဢွၵ်ႇမိူဝ်းလႆႈၼႆႉၶႃႈၼေႃႈ။ ဢေႃႈ ပၢႆးလူတ်ႉ 3051 ၼႆႉၶႃႈဝႃႈ။ သင်ၸိူဝ်ႉဝႃႈ လႆႈယိၼ်းၼေႃႈၼႆၵေႃႈ ဢေႃႈၶႃႈ ယူႇတီႈၼႆႈၶႃႈ။ ၸဝ်ႈၶွင်ယူႇၼိူဝ်ၶဵင်ႇလႆႈၶႃႈ ယႃႇပေမႆႈၸႂ်။ ဢေႃႈ လႆႈဢွၵ်ႇယၢႆႈပၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈတႄႉ ဢေႃႈၶႃႈ ၶႃႈတႄႉ ၶိုၼ်းလႆႈၶႃႈ။ ၶၢဝ်းၵၢၼ်ဝႆႉၼႆႉ ပေႃးၽိူဝ်ႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢမ်ႇလီထွမ်ႇ မၼ်းၵေႃႈ ယွၼ်းၸႂ်ထွမ်ႇၼႆၵမ်းၶႃႈ မႂ်ႇသုင်ၶႃႈ။ မႃးသၼုၵ်ႉၸွမ်းၵၼ် ပီႈၼွင်ႉဢိူၺ်း။ ဢဝ်ၵၼ်မႃးလႆႈဢေႃႈ တူၺ်းၵႂႃႇ တူၺ်းလႆႈလီသေသႂ် တူၺ်းပၢႆး တူၺ်းမိူင်းၵၢၼ် တူၺ်းတႆးႁဝ်း တူၺ်းမိူင်းလႂ် ယႃႇလိုမ်း သိုဝ်ႈပႃးဝၢင်းႁူႉ လုၵ်ႈတႆးလႄႈ တၢင်းၽိတ်းႁဝ်း ၸႂ်ယိင်း ဢိၼ်ၸႂ်တင်းလၢႆ ၶွင်ၼၼ်ႉလႄႈ ႁဝ်း ၶႃႈမုင်ႈ ၶႃႈမုင်ႈ ၶႃႈ ယုၵ်ႉတိတ်းတၢင်း ၵႂႃႇတွၼ်းသိုၵ်း ပတိပတ်ႉဢဝ်ၵေႃႈ ဝၢႆးႁၢႆ တီႈတႃႇတေမိူဝ်းမိူဝ်းၵွၼ်ႇ လိူၼ်ၸဵင်ဝၼ်း ၼိုင်ႈပၢႆပီ ၸိူဝ်းပဵၼ်လုၵ်ႈလႄႈ တၢင်းဢုပ်ႇဢဝ် ၶတ်းၸႂ် ၶတ်းၸႂ် ၸွၵ်းလိူၵ်ႈၵၼ်ယဝ်ႉလႄႈ သဵင်ပၢင်မွၵ်ႇ လႆႈႁၢင်ႈတွၼ်းယူႇ။ မႃးၵၼ်ၸမ်ၸမ်လႄႈၶႃႈၼေႃႈ၊ ၵႃႈၸွမ်းၵၼ် ၵျေႃႇၸွမ်းၵၼ် ယႃႇပေၶီႈပေငဝ်လႄႈၶႃႈၼေႃႈ။ မူၵ်းၶျႃႉ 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 ယုၵ်ႉၵိၼ်တၢင်း ၵႃႈၸွမ်းသဵင်ၵွင်လူင်။ ပီႈဢၢႆႈၵေႃႈ ၵႃႈၼၵ်းၼႃၶႃႈၼႃႈ၊ ၵွင်ႉၶိုၼ်ႈၵႃႈၶူင်ႇ ၵႃႈၼၵ်းၼႃၵေႃႈ လႆႈလႄႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယုမ်ႇၸိုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ပၼ်ၸၢႆးဢွင်ႇႁဝ်းၼႆႉၶႃႈၼေႃႈ။ ၵမ်းၼႆႉၶႃႈ ၽိတ်ႈမွၵ်ႇဢဝ်ပီႈၸၢႆး ၸၢႆးသႂ်ဝၼ်းလႅင်းၼႆႉၶႃႈၼေႃႈ၊ သႂ်ပၼ်ႁႅင်းသႂ်ဢိတ်းၼႆႉၶႃႈၼေႃႈ။ တေမႃးမူၼ်ႈၸႂ်ပၼ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ ၵူဝ်ပဵၼ်သၢဝ်လူင်ၼႆႉၶႃႈၼေႃႈ။ တေႃႈလဵဝ်ပႆႇလူင်ဢႃႈ တိုၵ်ႉဢွၼ်ႇဢဝ်ၼႆႉၶႃႈၼေႃႈ။ ၵူဝ်ပဵၼ်သၢဝ်လူင်ၼႆၶႃႈဝႃႈ။ တႄႇတူဝ်ၵဝ်ႇၼႆႉ ဢူၺ်း လႄႈၶႃႈ။ ပဵၼ်ၵူႈသၢဝ်လူင်ၼႆၶႃႈၼႃႇ။ လုၵ်ႈၸၢႆးမၢဝ်ႇမႄႈၼမ်ႉႁုင်ႈ လုၵ်ႈၸၢႆးၶႃႈ လၵ်ႉမႃးလႄႇၵွႆးလမ်ႉႁုင်ႈၶႃႈၼႃႇ။ ပီႈၼွင်ႉတႆးၶႃႈၼေႃႈ မႃးယူႇယဝ်ႉၶႃႈၼေႃႈ။ ႁိူၺ်း ၶႃႈၸဝ်ႈယဝ်ႉ သဵင် သဵင် သဵင်။ ၶေႃသဵင်ၼၵ်ႉလွင်ႉၼုမ်ႇႁၢင်ႈလီၸဵပ်း။ ဢေႃႈၶႃႈ ၶူင်းမႃးလႆႈဢေႃႈၶႃႈ တၢင်းၼႃႈၼႆႉၶႃႈၼေႃႈ 10 ဝၢတ်ႇ 20 ဝၢတ်ႇ မႃးၶွပ်ႈၸႂ်ပၼ်လႆႈၼႆႉၶႃႈၼေႃႈ။ ၶေႃသဵင်ဝႆးရုၼ်းၼႆႉလႄႈ မႃး မႃးၸွမ်းၵၼ် မႃးၸွမ်းၵၼ် ၼႃႈဝေးထီးၼႆႉလႄႈ။ မႃး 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 တႆးၵေႃႈ မီးၸူးၵူႈၵေႃႉ ၵူႈၵေႃႉ ၵူႈၵေႃႉ ၵူႈၵေႃႉ။ ၵူၺ်း ပီႈၼွင်ႉၸဝ်ႈလူင်ၶဝ်ၵူၺ်း ႁိုဝ်ၵေႃႈ ၼိုင်ႈၵေႃႉ ၼိုင်ႈၵေႃႉ ၵၢတ်ႇၵေႃႈ ၼိုင်ႈၵေႃႉ ၼိုင်ႈၵေႃႉ ဢမ်ႇမီးၽႂ်ႁၵ်ႉ ဢမ်ႇမီးၽႂ်သူင်ႇ။ ၸဝ်ႈပႃႇလဵဝ် ယွၼ်းသဵင်ၶႃႈ ယွၼ်းသဵင်ၶႃႈ။ သဵင်ဝႆးရုၼ်းတႆးၼွႆႉ ၼေႃႈ။ ဝၢႆးၼႆႉမႃး ၵူႈလႆႈၼွၼ်း ၵွင်ႈၵွင်ႈၵူၺ်းၵူၺ်းၼႃႇ။ ၼွင်ႉၵေႃႈၼွင်ႉတႆးၶႃႈ ပိူၼ်ႈမီးၸူးၵူႈၵေႃႉ ၵူႈၵေႃႉ ၵူႈၵေႃႉ ၵူႈၵေႃႉ။ ၼွင်ႉၵေႃႈၼွင်ႉတႆးၶႃႈ ပိူၼ်ႈမီးၸူးၵူႈၵေႃႉ ၵူႈၵေႃႉ ၵူႈၵေႃႉ ၵူႈၵေႃႉ။ ပီႈၼွင်ႉၸဝ်ႈလူင်ၶဝ်ၵူၺ်း ၵေႃႉ ၵေႃႉ မီးၽႂ်ႁၵ်ႉ မီးၽႂ် ၸွင်ႇတေၼႃႈႁိုဝ် ပႆၼႃႈ ၸဝ်ႈပႃႇလဵဝ် ပႆလႆႈပေႃး ပီႈၼွင်ႉ ပီႈၼွင်ႉ ၸဝ်ႈလူင် ဢူဝ်ႈ ၸဝ်ႈလူင် ဢူဝ်ႈ ၸဝ်ႈလူင် ဢူဝ်ႈ ၸဝ်ႈလူင် ဝၢႆးၼႆႉမႃး ၵူႈလႆႈၼွၼ်း ၶွင် တုၵ်ႉၵူၺ်းၵူၺ်းၼႃႇ။ ၶႃႈ ၶႃႈ။ ပရူပ်ႉမိုဝ်း ပီႈၼွင်ႉတႆးဢိူၺ်း ပီႈၼွင်ႉတႆးဢိူၺ်း ႁၵ်ႉၵၼ်ၸွမ်းၵၼ် ပီႈၼွင်ႉတႆးဢိူၺ်း။ မႂ်ႇသုင်တင်းသဵင်ႈလႄႈၶႃႈၼေႃႈ။ မႃး ယၢဝ်းပႆ ယၢဝ်းပႆ ပီႈၼွင်ႉဢိူၺ်း ယၢဝ်းပႆ။ ၸႂ်လီလီယဝ်ႉၼႆၶႃႈၼေႃႈ။ သၢႆတႃၼၵ်းလွင်ႈ ယၢင်ႇတူၺ်းၵၼ် ၵၢင်ၸႂ်ႁၵ်ႉ ဢၼ်ၼႆႉ ပိူၼ်ႈဢွၵ်ႇထႅင်ႈမႂ်ႇ လွင်ႈတၢင်းႁၵ်ႉ ၸႂ်လီလီယဝ်ႉၵေႃႈ သင်သူၽၢင်သွၼ်တၢင်းႁၵ်ႉဢေႃႈ။ ၸွမ်းႁဝ်း တေပႆၸွမ်းႁၵ်ႉတႄႉ ဢိူၼ်ႈဢွၵ်ႇထႅင်ႈ ၼွၵ်ႈၼၢင်းႁၵ်ႉ လၢႆးမီးမီးယဝ်ႉၵေႃႈ မိုဝ်းၶႃႈမိုဝ်း။ သၢႆတႃၼၵ်းၼွမ်ယုမ်ႇတူၺ်းၵၼ် ၵၢင်ၸႂ်ႁၵ်ႉဢိၼ်ဢၢၼ်း ဢိူၼ်ႈဢွၵ်ႇထႅင်ႈ ၼွၵ်ႈၼၢင်းႁၵ်ႉ လၢႆးမီးမီးယဝ်ႉၵေႃႈ သင်သူၵွၼ်းသတ်းတၢင်းႁၵ်ႉတႄႉ သင်သူႁၵ်ႉတႄႉ ဢိၼ်ဢၢၼ်း ဢိူၼ်ႈဢွၵ်ႇထႅင်ႈ ႁၵ်ႉတႄႉ လၢႆးမီးမီးယဝ်ႉၵေႃႈ ဢမ်ႇဢဝ်သူဢိတ်း ၼွင်ႉမွႆးတင်းပၢႆ ထုၵ်ႇၺႃးတင်းဢၢႆ သၢႆၸႂ်လႄႈတင်းႁၢင်ႈ ယုမ်ႇယမ်ၶေႃႈႁၵ်ႉ ၵႂၢမ်းတတ်းသဵၼ်ႈၸႂ် ၼႂ်းဢူၵ်းၸႂ်သိုဝ်ႈ ၽုၵ်ႇလီတူၺ်း တေၸိုင်ႁဝ်း ၽွင်းႁဝ်း တေပႆၸွမ်း တေ ဢွၵ်ႇထႅင်ႈမႂ်ႇ ဢႃႇႁၢၼ်ယႂ်ႇ ၸၢႆးမီးမီးယဝ်ႉၵေႃႈ ဢဝ်သူဢိတ်း ၼွင်ႉမွႆးတင်းပၢႆ ထူပ်းၺႃးတင်းဢၢႆ သၢႆၸႂ်လႄႈတင်းႁၢင်ႈ ယုမ်ႇယမ်ၶေႃႈႁၵ်ႉ ၵႂၢမ်းတတ်းသဵၼ်ႈၸႂ် ၼႂ်းဢူၵ်းၸႂ်သိုဝ်ႈ ထုၵ်ႇလီထုၵ်ႇလီဝႆႉ တေၸိုင်ႁဝ်း ၽွင်းႁဝ်း တေပႆၸွမ်း တေ ဢိူၼ်ႈဢွၵ်ႇထႅင်ႈမႂ်ႇ ၼႃႈႁိူၼ်းယေး လၢႆးမီးမီးယဝ်ႉ။ မိုဝ်းၶႃႈမိုဝ်း။ ယႃႇ ယႃႇ ႁိူဝ်ႉ ႁိူဝ်ႉ ႁိူဝ်ႉ။ ၶေႃသဵင်ပီႈၼွင်ႉတႆးၼႆႉလႄႈ။ သၢမ်ပီႈၼွင်ႉတႆးၼႆႉ မႄႈၽဵင် ပေႃးၵႃႈၼုၼ်းသူးၼႆႉၶႃႈၼေႃႈ ဢဝ်ၵူၼ်းသွမ်ႈမွၵ်ႇ ၼႆႉၵေႃႈ ၼိုင်ႈမႃးၼႆႉ ႁဝ်းၵေႃႈဢဝ်ၽဵင်းၸူဝ်ႈၸူဝ်ႈဢိတ်းၼိုင်ႈၼႆႉၶႃႈၼေႃႈ။ သင်ဝႃႈ ၽႂ်ၶႂ်ႈၼွၼ်းၼႆၵေႃႈ သုတ်းမႃးတၢင်းၼႃႈၼႆႉလႆႈယူႇၶႃႈ။ ဢဝ် ၸူးမိုဝ်း ၸူး ၸူး ဝိၼ်း မႃး မႃး။ ၵူၼ်းၵေႃႉၼိုင်ႈ လုမ်းလႃးတူၺ်းထိုင် ၵွပ်ႈဢၼ် တႃႇတေႁႃမီးတီႈ ၵုမ်ႇၵွပ်ႈပိူဝ်ႈတူၺ်းမႃး ပိူဝ်ႈမွၵ်ႈဢၼ်ႁႃမီးတီႈ လီသိူဝ်းငူၼ်းငၢမ်း ၵွပ်ႈၵေႃႈသွမ်ႈ ပိူဝ်ႈပေႃးလႆႈဢဝ်ၵႂႃႇ။ မီးမႃးဝၼ်း တႃႇတေႁႃမီးတီႈ ၵုမ်ႇၵွပ်ႈပိူဝ်ႈတူၺ်း